မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ပၢင်တိုၵ်းပဵၼ်ႁၢဝ်ႈႁႅင်း တီႈၸႄႈဝဵင်းပၢင်လွင်း ၵူၼ်းမိူင်းဢွၼ်ၵၼ်လႆႈပၢႆႈၽေးထႅင်ႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ တႄႇငိၼ်းသဵင်ပိုတ်းယိုဝ်းၵၼ် ၼႂ်ၼႆႉ 5 မူင်း တီႈႁိမ်းဝၢၼ်ႈသွင်ပျွင်း ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းသေ ၵူၼ်းမိူင်းဢွၼ်ၵၼ်လႆႈပၢႆႈၽေးထႅင်ႈၼႆၵႅဝ်ႈ။ မိူဝ်ႈၼႂ်းဝၼ်းထီႉ 17 5 လိူၼ် ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉ 5 မူင်းၼၼ်ႉ တပ်ႉသိုၵ်းမၢၼ်ႈတင်းတပ်ႉသိုၵ်းလုၵ်ႉၽိုၼ်ႉၶဝ် ၶိုၼ်းမီးလွင်ႈပိုတ်းယိုဝ်းၵၼ် တီႈႁိမ်းဝၢၼ်ႈသွင်ပျွင်း ၸႄႈဝဵင်းပၢင်လွင်းလႄႈ ၵူၼ်းမိူင်းတူၵ်းၸႂ်ဢွၼ်ၵၼ်ပၢႆႈၽေးသိုၵ်းထႅင်ႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ပၢင်တိုၵ်းၼႆႉ တေပဵၼ်ၽၢႆႇၸၢၼ်းဝဵင်းပၢင်လွင်း တီႈဝၢၼ်ႈသွင်ပျွင်းၶႃႈဢေႃႈ။ သဵင်ၵွင်ႈသဵင်မၢၵ်ႇလူင်ၵေႃႈ လႆႈငိၼ်းတင်းၼႂ်ယဝ်ႉ။ ၵူၼ်းဝၢၼ်ႈဢၼ်ၶမ်ဝႆႉၼႂ်းဝၢၼ်ႈ ပႆႇၸၢင်ႈဢွၵ်ႇမႃးလႆႈၼၼ်ႉၵေႃႈမီးဢေႃႈဝႃႈၼႆ။ ၽၢႆႇလုၵ်ႈၸုမ်းလုၵ်ႉၽိုၼ်ႉၵေႃႉၼိုင်ႈလၢတ်ႈဝႃႈ ၸႂ်ႈၶႃႈဢေႃႈ ပၢင်တိုၵ်းၶိုၼ်းပဵၼ်ၼႂ်ၼႆႉ ဝၼ်းထီႉ 17 5 လိူၼ် ပီ 2025 ၶႃႈ။ ၽၢႆႇတၢင်းတပ်ႉသိုၵ်းမၢၼ်ႈ တပ်ႉၵွင် ၶမရ 336 ဢၼ်ပၵ်းသဝ်းဝႆႉတီႈဝဵင်းၽၢႆၶုၼ်ၼၼ်ႉ ယိုဝ်းမၢၵ်ႇၵွင်ႈလူင် ၸွႆႈၵူၼ်းၶဝ်ယူႇဢေႃႈဝႃႈၼႆ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 18 3 လိူၼ် ပီ 2024 ၼၼ်ႉ တပ်ႉၸုမ်းလုၵ်ႉၽိုၼ်ႉယၢင်းလႅင်လႄႈ တပ်ႉႁူမ်ႇလူမ်ႈၶဝ် တိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈ ႁူင်းပလိၵ်ႈႁၢၼ်လႄႈ ဢၼ်မီးယူႇတီႈၼႂ်းဝၢၼ်ႈသွင်ပျွင်း ၸႄႈဝဵင်းပၢင်လွင်းၼၼ်ႉသေ ဝၢႆးၼၼ်ႉၵေႃႈ တႄႇႁၢင်လိူၼ်ထူၼ်ႈ 6 ပီ 2024 တပ်ႉသိုၵ်းမၢၼ်ႈၶိုၼ်းဢဝ်ဢဵၼ်ႁႅင်းတင်းၼမ် ထူဝ်းသိုၵ်းၶဝ်ႈတိုၵ်းၶိုၼ်းလႄႈ တပ်ႉၸုမ်းလုၵ်ႉၽိုၼ်ႉၶဝ် လႆႈထွႆဢွၵ်ႇပၼ်ၶိုၼ်းဝႃႈၼႆၶႃႈ။ တပ်ႉလုၵ်ႉၽိုၼ်ႉပျူႇႁႃႇမၢႆ 1 မိူင်းတႆးပွတ်းၸၢၼ်း ပိုၼ်ၽၢဝ်ႇဝႆႉဝႃႈ တင်ႈတႄႇဢဝ်ဝၼ်းထီႉ 6 5 လိူၼ် ပီ 2025 ၼၼ်ႉမႃး တပ်ႉသိုၵ်းမၢၼ်ႈႁူမ်ႈတင်း တပ်ႉသိုၵ်းပျီႇတူႉၸိတ်ႉပဢူဝ်း PNO ဢဝ်ႁႅင်းမွၵ်ႈ 600 ပၢႆသေယဝ်ႉ ထူဝ်းသိုၵ်းမႃးတၢင်းဝၢၼ်ႈၼမ်ႉမႆႈ ဝၢၼ်ႈၸၢင်ႉၸွႆႉ ဝၢၼ်ႈလွႆလူင် ဢၼ်မီးတီႈလႅၼ်လိၼ်ဝဵင်းၽၢႆၶုၼ် ယွင်ႁူၺ်ႈၸိူဝ်းၼၼ်ႉလႄႈ ပၢင်တိုၵ်းပဵၼ်ႁၢဝ်ႈႁႅင်းဝႆႉဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငဝ်းႁၢင်ႈသဵင်တႆး မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ဢဵၼ်ပၼ်ႁႅင်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။